ၼႃႇၼႆႉ ပၼ်ႇၸုင်ႇ ပၼ်ႇၸုင်ႇ ၸိူင်ႉၼႆ ၵူၺ်းၵႃႈၼႆႉ ယင်းၶႅၼ်းယူႇ။ ပေႃးတၢႆၵႂႃႇၼႂ်းလူဝ်းၽႃႉၼႆႉ ၸၢင်ႈတၢႆပဵၼ်ပိၵ်ႉၸၢၼ်ႇ၊ ပေႃးတၢႆၵႂႃႇၼႂ်းတေႃးသႃႉၼႆႉ ၸၢင်ႈတၢႆတူၵ်းငရၢႆးၼႆႉ၊ ပေႃးတၢႆၼႂ်းမေႃးႁႃႉ ၸၢင်ႈပဵၼ်တိရိတ်ႉသၢၼ်ႇဝူဝ်း တိရိတ်ႉသၢၼ်ႇမူမႃဝူဝ်းၵႂၢႆးၼႆႉၼေႃႈ။ ၼႂ်းၼႆႉ ၸင်ႇဝႃႈ ၸိူဝ်ႉလူဝ်းၽႃႉ ၸိူဝ်ႉတေႃးသႃႉ ၸိူဝ်ႉမေႃးႁႃႉၼႆႉ တီႈၼႂ်းတၢႆႁဝ်းမေႃတၢႆ တၢႆၵႂႃႇၼႃႈ မၼ်းသတိတြႃးမၼ်းၼႆႉၸိုင် ၼႆႉ ပိၵ်ႉပႅတ်ႈယဝ်ႉၼေႃႈ။ ပိၵ်ႉပႅတ်ႈသၢမ်ႁူး ၽုၺ်ႇဝႆႉႁူး ၵေႃႈၽုၺ်ႇဝႆႉသွင်ႁူးဝႆႉ။ ပိၵ်ႉပႅတ်ႈသၢမ်ႁူး ငရၢႆး တရိတ်ႉသၢၼ်ႇ ပိၵ်ႉၸၢၼ်ႇ သၢမ်ႁူးၼႆႉ ပိၵ်ႉယဝ်ႉ။ တေၽုၺ်ႇဝႆႉသင်လႃႇၼႆ ၽုၺ်ႇဝႆႉႁူးၽီလႄႈႁူးၵူၼ်းၼႆႉ။ တေၵူၼ်းၼႆႉ တေပဵၼ်ၵူၼ်းလီဢႃႈ ပဵၼ်ၽီလႄႈပဵၼ်ၽီၵေႃႈ ၽီၼႃႇလူး ပဵၼ်ၼႆယဝ်ႉ။ ႁဝ်းၵေႃႈလႆႈမႃးၽူၼ်ၼိပ်ႉပၢၼ်ႇ သၢမ်သၢႆၼႆႉၵေႃႈ ၸၢတ်ႈတေမႃးၼႂ်းတုတိယၽဝ တေလႆႈၵႂႃႇငရၢႆးၼၼ်ႉၼႃႇ။ ယၢမ်ႈထႅင်ႈဢႃႈ သုတ်းမႃးၼႆႉၵေႃႈ ၶိုၼ်းပဵၼ်ၵူၼ်းၶိုၼ်းဢေႃႈ။ ၸိူင်ႉႁဝ်းဝႃႈ ၶိင်းၶွင်ၶုၼ်ၼွင်ႇ မိူဝ်ႈၵႆႈၵေႃႈ ယင်းၶႅၼ်းၼေႃႈ။ ႁႃႉ ယင်းၶႅၼ်းယူႇ ပဵၼ်ၵူၼ်းမႃးၵေႃႈ မၼ်းၵေႃႈ ၵျူဝ်းၸႃးဢႃးထုၵ်ႇတႄႉ တႄႉတႄႉဝႃႈဝႃႈ တပႄးႁဝ်းၶဝ်ယဝ်ႉၼႆ ၶွင်ၶုၼ်ၼွင်ႇ ၵူႈပွၵ်ႈပဵၼ်လုၵ်ႈ သိုင်ႇဝၢၼ်ႈတႄႉၼႆၼႆႉ ၶွင်ၶုၼ်ၼွင်ႇၼၼ်ႉ ပဵၼ်လုၵ်ႈသိုင်ႇဝၢၼ်ႈတႄႉ ပဵၼ်ၵူၼ်းၵႃႈလၢႆး ၸဝ်ႈၾႃႉလၢႆးၶႃႈၼၼ်ႉၵေႃႈဝႃႈ မိူဝ်ႈၵူႈပွၵ်ႈ မၼ်းၼၼ်ႉ မိူဝ်းယူႇတီႈမိူင်းၼွႆႉ မိူဝ်းတၢႆတီႈႁဝ်းပုၼ်ႉၼႃႇ ၼႆယဝ်ႉ။ ၵတိ တေဝၵတိၼႃႇ တၢႆၸၢတ်ႈၵူၼ်းၼႃႇ ပဵၼ်ၽီၼႆႉ၊ မၼုသ်သၵတိ တၢႆၸၢတ်ႈၵူၼ်းၵေႃႈ ၶိုၼ်းပဵၼ်ၵူၼ်းၼႆႉ၊ ပေႇတၵတိ တၢႆၸၢတ်ႈၵူၼ်းၼႃႇ ပဵၼ်ပိၵ်ႉတၢၼ်ႇ၊ တိရိတ်ႉသၢၼ်ႇၼၵတိ တၢႆၸၢတ်ႈၵူၼ်းၼႃႇ ပဵၼ်တိရိတ်ႉသၢၼ်ႇ မူမႃဝူဝ်းၵႂၢႆးၼႆႉ၊ ၼိရိယၵတိ တၢႆၸၢတ်ႈၵူၼ်း ၸၢတ်ႈတူၵ်းငရၢႆးၼႆႉ မီးႁႃႈဢၼ်။ ၼွင်ႉလႃႇမႄႈပေႇ ၵတိယေႇၵူဝ်ႇ ၼႆႉ ၵတိဢႃႈ ဝူၺ်းဝူၺ်း ၵႃႈၸူးၵႄႈၼွႆႉ ၶိတ်းဝႆႉ ၸဵမ်မိူဝ်ႈႁဝ်းပႆႇထိုင်ၼၼ်ႉ မိူဝ်ႈယၢမ်းၽွင်းတေတၢႆၼႆႉ ယၢမ်းၽွင်းတေတၢႆၼႆႉ ပေႃးၼႆ ၵဝ်တေတၢႆတီႈႁႃႈၵမ်းၼႆႉ ႁူႉယဝ်ႉၼႃႇ။ ႁဝ်းတေတၢႆ ပေႃးၵွင်ႈၵွင်ႈ ႁူႉယဝ်ႉၼႃႇ ၵမ်းၼႆႉ မီးသႅင်ႁဝ်း တႃႇလုၵ်ႈတႅၼ်းၵဝ် ၵဝ်ပႅတ်ႈယဝ်ႉ၊ မီးတၢင်းၽိုၵ်းငႃးယဝ်ႉ ၵဝ်ပႅတ်ႈယဝ်ႉ သူၺ်ႇမေႃးၵဝ် ဝၼ်းၼႆႉလႄႈ ၶီႈယဝ်ႉ ၶီႈယဝ်ႉၼႆ ၼၼ်ႉၵေႃႈ ၸဵပ်းမႃးၼႆၵေႃႈ ၸဵပ်းယဝ်ႉ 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 တၢႆၸႃႉၼႃႇ မႃးသတိၼႆႉ ၶိုၼ်းၼႃႇၼႆၵေႃႈ ၶိုၼ်းယဝ်ႉ ၶိုၼ်းယဝ်ႉ တေဝႃႈ ၶိုၼ်းၼႃႇ တႄႉၸႂ်ႁဝ်းဝႆႉ ၶိုၼ်းယဝ်ႉ ၶိုၼ်းယဝ်ႉ တၢႆၵႂႃႇၼႃႇ မႃးသတိ ၼေႃႈ။ မၼ်းပဵၼ်ႁိုဝ်မႃးၵႃႈလႂ်ၼႃႇ ဢူၼ်ႈၼႃႇၼႆၵေႃႈ ဢူၼ်ႈယဝ်ႉ ဢူၼ်ႈယဝ်ႉ ငိုၼ်းပႅၵ်ႇမႃး တေၵုၵ်းတေလႆႈ တေၵုၵ်းတေလႆႈ သင်တၢႆၵႂႃႇၼႃႇ မႃးသတိ တြႃးပေႃးၼႆၸိုင် ၶျုပ်ႉတၵ်ႉၶၼႃႇ ၽႅဝ်ၵႂႃႇတီႈၼႂ်းမိူင်းၽီ တီႈလီၶျၢမ်းသႃႇပုၼ်ႉ ဢဝ်ပႆႇလႆႈၼိပ်ႉပၢၼ်ႇၼႆၵေႃႈ ၽႅဝ်ၵႂႃႇၵႃႈပုၼ်ႉ ပေႃးလႆႈမိူဝ်းထွမ်ႇတြႃးၵႃႈတီႈပုၼ်ႉ ပေႃးၼႆ လႆႈမႃးၽူၼ် လႆႈမိူဝ်းလႆႈဢုပပၢၼ်ႇ ပတိသၼ်ႇထေႇၼႆၵေႃႈ လႆႈၵႂႃႇၵဝ်ႇ ၸဝ်ႈသုပိၼ်ႇသေႃးတဝၼ်ႇ သၵတႃႇၵႃႇမ ဢၼႃႇၵႃႇမ ၸိုင် ပေႃးလႆႈဢုပပၢၼ်ႇ ပတိသၼ်ႇထေႇၵေႃႈ လႆႈၵဝ်ႇ။ မိူဝ်ႈၼၼ်ႉ သမ်ႉပႆႇလႆႈၼႆ ပေႃးသႃႇၼႃႇၽြႃးၸဝ်ႈ တေႃႈလဵဝ် ၵိုတ်းၵၼ် 2400 ပၢႆၵႃႈႁိုဝ် 60 ပၢႆၵႃႈႁိုဝ် 70 ပၢႆၵႃႈႁိုဝ် သႃႇၼႃႇၽြႃးၸဝ်ႈ သဵင်ႈဢဝ်မႃးၼႆ ပိတၵၢတ်ႈသၢမ်ၵွင်ၼႆႉ တေယိၼ်းပဵၼ်ၸဝ်ႈၽြႃးၼိမိတ ပေႃႇမႃး။ ပေႃးၼိမိတၽြႃး ပေႃႇမႃးလႄႈ ထွမ်ႇတြႃးၽြႃးၸဝ်ႈ ၼိမိတ ပေႃးၼႆၸိုင် တီႈႁိုင်သုတ်းၼၼ်ႉလႄႈၼၼ်ႉ တေလႆႈတူၵ်းပဵၼ်သေႃးတႃႇပၼ်ႇၼႃႇ၊ တေယၢမ်ႈသုတ်းသေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ တေၼၼ်ႉၼႃႇ ၽုင်ႇၸၢမ်ႇၸႅၼ်ႇ ၶိုၼ်ႈဝႃႈ တိၵ်းတိၵ်းဢေႇ။ တေႃႈလဵဝ်ၼႆႉ ၵူႈသီႇၵူႈငႃးၼႃႇ မိူင်းၽီၼႆႉ ပိူၼ်ႈပဵၼ်ၽုင်ႇၸၢမ်ႇၸႅၼ်ႇၼႆႉ ၼမ်ၼႃႇ ၼႃႇဝိသႃႇၶႃႇၶဝ် သထေးၼႃႇထပိၼ်ႇၶဝ်ၼႆႉ တေယင်းပႆႇဢဝ်ၼိပ်ႉပၢၼ်ႇ။ ၼၢင်းဝိသႃႇၶႃႇၼႆႉ သင်တီႈၽြႃးလွၵ်းၶဝ်ယူႇၼႆႉ တုၵ်ႉၶီႇတႃႇၽုင်ႇမုၼ်းၼႆႉ သတုမေႇ တႃႇဝတိင်ႇသႃႇ ယႃႇမႃႇ ယႃႇမႃႇ သထေးၼႃႇထပိၼ်ႇ မီးယႃႇမႃႇၽုင်ႇမုၼ်းၼႆႉ ၼၢင်းဝိသႃႇၶႃႇ ယင်းသုင်လိူဝ်ၵွၼ်ႇၼေႃႈ။ ပိူၼ်ႈယင်းၽုင်ႇၸၢမ်ႇၸႅၼ်ႇ ၶိုၼ်ႈလိၵ်ႈတိၵ်းၼၼ်ႉ သေႃးတႃႇပၼ်ႇ ၼႂ်းမိူင်းၵူၼ်းၼႃႇ ၶဝ်ၼၼ်ႉ ပေႃးၶဝ်ပႆႇလႆႈ ၸၢတ်ႈၵူၼ်းၼႆႉၼႆၵေႃႈ ၵျူဝ်းၸႃးဝႆႉၵႃႈၼႆႉ ပေႃးမေႃတၢႆၵႂႃႇၼႃႇ မႃးသတိပေႃးၼႆၸိုင် လႆႈၵိူတ်ႇၸႂ်ႁၢင်ႈ လႆႈပဵၼ်ဝူဝ်းပဵၼ်ၵႂၢႆး ပိၵ်ႉပႅတ်ႈ ငရၢႆး တရိၵ်ႉသႃႇ တိၵ်ႉတႃႇ သူလႆႈၵႄႇပႄႇလီပႃးၼၼ်ႉယဝ်ႉ။ ပိၵ်ႉပႅတ်ႈၵႃႈတီႈၼၼ်ႉယဝ်ႉ ၼႆၸင်ႇဝႃႈ မိူဝ်ႈလႆႈဢုပပၢတ်ႈ တရိၵ်ႉသၼ်ႇထေႇၼၼ်ႉၼႆၵေႃႈ မၵ်ႉတြႃး ၽူဝ်ႇတြႃး ၼၼ်ႉၵေႃႈလႆႈၸၢင်ႈ တႅပ်းတတ်းႁပ်ႉလႄႈ သေလႄႈ ၼိုင်ႈမၢၵ်ႈ တီႈယၢမ်ႈသုတ်းၸၢင်ႈ ၼိုင်ႈမၢၵ်ႈၼိုင်ႈၽူဝ်ႇ ၸၢင်ႈလႆႈယူႇၵွၼ်ႇ ဝႃႈၼေႃႈ။ တထႃႇတတႃႇ သုၶီၼေႃး သမႃႇပတႃႇၼိ ပီႇလဝတေႇ တၼ်ႇတေႃး ၽိၵ်ႉၶဝေႇ တရုပႃႇတေႃး အထႃႇၶေႃး ပေႃး ၶိပ်ႉပမေႇဝ ဝိၸိတႃႇ ၽႃႇၸီႇ ႁေႃးတိ။ မၼ်းႁိုဝ်ၼႆဢေႃႈ။ မၼ်းဢမ်ႇႁေႃးလႆႈဢႃႈ။ လၢတ်ႈၼႄၵႂႃႇ ပႃႇလိတေႃႇဢိတ်းဝႆႉဢႃႈ တထႃႇတၼႃႇ သုၶီႇၼေႃး။ မိူဝ်ႈႁဝ်းတၢႆႁေ ၶိုၼ်ႈမိူဝ်းမိူင်းၽီၼႆႉၼႃႇ မၼ်းၽႂ်းၼႃႇ ၽႂ်းၼႃႇ ၽလတ်း ဝႃႈၼႆ ၵမ်းဝႆႉ ၵႅဝ်ႈပႃႇ ထမ်ႇမပတႃႇၼိ မိူဝ်ႈမိူဝ်ႈလႄႈ ဢုပပႃႇတိသၼ်ႇထိ တႅၼ်းႁဝ်းယၢမ်ႈဢထုၵ်ႇမႃး ၼႂ်းမိူင်းၵူၼ်းၼႃႇ ၽီလႃႈဝႃႈၼႆ ပေႃးပေႃးဢိၼ်ႇလႃႇၸႃႉလႄႈ ၵုင်ႇဢီႈ ႁၼ်ၸႅင်ႈမႃး သိၼႃႇတၼ်ႇတႃႇ တိုၵ်ႉဝႃႈ ပွင်ဢဝ်ဝႅပ်ႇဢဝ် ပွင်ဢဝ်ဝႅပ်ႇဢဝ်ၼႆ ၸိူင်ႉၼၼ်ယဝ်ႉ။ ၸၵ်းသၢင်ႈလႆႈၵႃႈတီႈၼႂ်းမိူင်းၽီ ၼိုင်ႈၵမ်းလဵဝ်ယဝ်ႉ။ ဢထ ထူဝ်ႇ ဢၶႃႇၼႆႉ ဢထ ထူဝ်ႇ ဢၶႃႇၼႆႉ ၼႂ်းယၢမ်းၼၼ်ႉ ယၢမ်းႁဝ်းႁူႉ ႁဝ်းဢထုၵ်ႇယၢမ်းမိူင်းၵူၼ်း တရူႇပႃႇတေႃး ငႃႇၼႃႇတိတု ယေႃးလႃႇပႃႇတလႃႇ ဢုတတိယမုတိ တၼ်ႇထေႃး ၼုၼေႇ ၼေႇပိတေႇဢိ။ ယၢမ်းႁဝ်းလႆႈမိူဝ်းပဵၼ်ၽီၼၼ်ႉ ၶိုဝ်း ၵေႃႈပေႃးပဵၼ်ၽူႈၽီႁႃႉၼႆလႄႈသင် ၶိုဝ်း ၵေႃႈပေႃးပဵၼ်ၼၢင်းၽီႁႃႉၼႆလႄႈသင် တၼ်ႇထေႃး ၼုၼေႇ ၼေႇပိတေႇဢိ ယင်းတူၵ်းလိုၼ်းယူႇဢႃႈ။ တူၵ်းလိုၼ်းသင်ၼႆၵေႃႈၼႆၼႃႇ ၶိပ်ႉပမေႇဝ မၼေႇမၵျႃႇ သေႃးၼိၼ်ႇ သႂႃႇတႃႇၼိၼ်ႇ ဝိတိတၽႃႇၵိတေႇ ဢထုၵုယတေႃး ဢပုသိတိ ႁေႃးတိၽေႇဢိ။ တေဢထုၼႆႉ ယင်းလႆႈဢွၼ်တၢင်းမၼ်းၵွၼ်ႇၼႃႇ၊ ယင်းလႆႈဢွၼ်တၢင်းႁဝ်းလႄႈ ႁဝ်းပဵၼ်ၽီ ႁဝ်းလႆႈပဵၼ်ၶုၼ်ၽီၼၢင်းၽီၼၼ်ႉ ၼူၵ်ႉၵွၼ်ႇၼႆ။ မိူဝ်ႈၼႆႉလႄႈ ပေႃးမႃးတူၺ်းဢဝ်ၵႃႈတီႈၼႆႈၼႆႉ ၸႃႉၵႂႃႇပေႃးၼႆၸိုင် တီႈလူဝ်ႇႁေႃးၼႆႉ လူဝ်ႇႁေႃးပၼ်တၵႃႇတၵႃႇမႃး ယိင်းၸၢႆးၶဝ် ဢၼ်လီသႂ်ႇၸႂ်သႂ်ႇၶွၼ်း မၼ်းၼမ်တႄႉတႄႉ ၵူႈသီႇၵူႈငႃႈၼေႃႈ။ ၵွႆးမၼ်းပဵၼ်လႆႈယဝ်ႉဢႃႈ မၼ်းႁိူဝ်ႉၼႃႇယဝ်ႉဢႃႈ မၼ်းႁိူဝ်ႉၼႃႇယဝ်ႉ။ ၼႆလႄႈ တၢင်ႇၵႃႈၼႆႉၼိုင်ႈ လႆႈတႅပ်းတူၺ်း ၶေႃႈသူၼ်းပၼ် တၵႃႇတၵႃႇမႃး ယိင်းၸၢႆးႁဝ်းၶဝ် ယႃႇပေၶၢမ်ႇၶျွၵ်ႉၵၼ်ၼေႃႈ၊ ပေၶၢမ်ႇၶျွၵ်ႉၵၼ်ၼေႃႈ။ ႁဝ်းပဵၼ်ၵူၼ်းမႃး ႁဝ်းပဵၼ်တႆးမႃးၼႆၼႆႉၵေႃႈ လွင်ႈတႆးႁဝ်းၵေႃႈ ႁဝ်းပႄႉၵၼ်ၼေႃႈ ဝႃႈတူဝ်လဵဝ်။ ပႄႉတူဝ်လီငၢမ်းငၢမ်း ပဵၼ်ထၢင်ႇၽိတ်းထၢင်ႇပိူင်ႈလူး။ မၢင်မဵဝ်းၼႆႉ ပရိယႃႇတူမ် တေဢဝ်ႁဵတ်းပတိပတ်ႉ ႁႃႉ ပရိယႃႇ ဢဝ်ႁဵတ်းပတိပတ်ႉ ၸိူဝ်းၼၼ်ႉၵေႃႈ မီးယူႇ မီးၼမ်တႄႉတႄႉ။ ဢၼ်ႁဝ်းပဵၼ်ပတိပတ်ႉၵေႃႈ ဢမ်ႇပၼ်ၶျႃးလႆႈ၊ ယုၵ်ႉၼၢမ်ႇၼၼ်ႉ ဢမ်ႇပၼ်ၶျႃးလႆႈ သမ်ႉတူၺ်းၶႅပ်းတႅပ်းၼႆၵေႃႈ ဢမ်ႇႁၼ် ဢမ်ႇႁၼ်လႆႈ။ လႄႈ လူထၢင်ႇႁၼ်ၼႃႇ။ လႄႈ ၸၢင်ႈဝႃႈ ဢဝ်ၶႅပ်းတႅပ်း ၶႅပ်းတႅပ်း ၶႅပ်းတႅပ်း သုမ်းႁဝ်းလူင် ၶႅပ်းတႅပ်း ဢီႈသင် ၶႅပ်းတႅပ်း ၵေႃႈဢမ်ႇႁူႉလႄႈ ႁႃႉ ပေႃးမၼ်းႁၼ်မႃး ပေႃးၼႆ မၼ်းႁၼ်မႃး သိုဝ်ႈၼႃႈတၼ်းတႃၵၼ်ယူႇယဝ်ႉ။ မၼ်းၸႂ်ႈလႄႈ မၼ်းတေလပ်းမုင်ႈမုင်ႈငၢမ်း မၼ်းၸႂ်ႈ သွၵ်ႈၸႃႇတေႃးလႄႈ မၢင်ၽႂ်မၼ်း လပ်းမေႃၽႂ်မၼ်းလႄႈ သွၵ်ႈၸႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼိယိၵေႃး ပိတ်ႉၸတံ ဝေႇတိတပေႃး ဝိၺ်ႇႁူႉႁိတိ ၼႆ လႄႈ ၽႂ်မၼ်း ႁိုဝ် တူၺ်းဢၼၢမ်ႇၼုၼ်ႉၼႃႇ သွၵ်ႈၸႃႇတေႃး ၽၵဝတႃႇ ထမ်ႇမေႃး တြႃးၼႆႉ တြႃးတေႃႇၼႆႉ ၽြႃးပဵၼ်ႁေႃးလီလီငၢမ်းငၢမ်းယဝ်ႉလူး။ သွၵ်ႈၸႃႇတေႃး ၽၵဝတႃႇ ထမ်ႇမေႃး ၽြႃးပဵၼ်ႁေႃးလီငၢမ်းယဝ်ႉ။ သၼ်ႇတိတ်ႉထိၵေႃႈ ၼႅတ်ႈမူတ်းၼႆႉ ၸူးႁူပီးတႃႇလီဝႃႈ။ တေႃႇၼႆႉၵမ်းလဵဝ်ဢႃႈ တေႃႇသင်ၼႆႉၵမ်းလဵဝ် ယုၵ်ႉယၢဝ်း ယိုဝ်းၼၢဝ်းၼႆႉၵမ်းလဵဝ်ဢႃႈ။ တေႃႇသင်ၼႆႉ ဢၵျူဝ်းပၼ်ၵမ်းလဵဝ် ၸၢတ်ႈၼႃႈ တေႃႇလႆႈၶၢမ်ႇတႃႇ သၢမ်တၢင်း ၸႂ်ႈ ယုၵ်ႉယၢဝ်း ယိုဝ်းၼၢဝ်းၼႆႉ မၼ်းတီႈၼိုင်ႈၵွႆး တီႈၼိုင်ႈတႄႉ ဢိတ်းႁဝ်းဝႃႈၼၼ်ႉၼႃႇ။ ပေႃးႁူႉၶဵၼ် ပေႃးႁူႉၵေႃႈယဵၼ်ၼေႃႈ။ ႁူႉၸွမ်းၵၼ်ၼႆ ပေႃးၼႆၸိုင် ႁႄႇလူဝ်ႇ သမ်ႉၽႃႇပွင်ႇထႅင်ႈ ၼႂ်းသၢၼ်းၵျူဝ်ႇ ၼႂ်းၶိပႅင်းပုၼ်ႉၼႃႇၼေႃႈ။ တီႈ ၽဝၼ်ႇပတိ ဢတိတ ပုမ်ႇၽိုင်ႇ ၵတရၼ ပဵၼ် ၵုပိသိတ ပဵၼ် တ တွႃႇရ ဝေႇၸၼ်ႇ ၸၵ်ႉၶု ၺိၼ်ႇတမ်ႇ တိသႅင်ႇ တၼ်ႇဢိလၼ မုၵ်ႉထေႃး ၵႃႈတီႈမုၵ်ႉထေႃးၼႆႉ ၸပ်းၵၼ်ၼႆႉ ယုၵ်ႉဢဝ် ယိုၼ်ႈဢဝ် ထိဢဝ် ယိပ်းဢဝ် ၽၢၼ်ႇလူၼ်ႉၼႆႉဝႆႉ ၼႂ်းသင်ႇၶႃႇၵျၢမ်းၼႆႉ မုၵ်ႉထေႃး ပေႃးၸပ်းၵႂႃႇထိုင်ၼႂ်းမုၵ်ႉထေႃးၼႆႉ ၸေႃးၸိတ်ႉၵမ်းၼႆႉ မၼ်းဢမ်ႇတၼ်းတူဝ်ႈဢႃႈ။ ပေႃးၸပ်းၵႂႃႇၼႆ ပေႃးၼႆ ပေႃးပဵၼ်ၵုသူဝ်ႇ ၵုသူဝ်ႇၸေႃးပႃႇ၊ ပေႃးပဵၼ်ဢၵုသူဝ်ႇ ဢၵုသူဝ်ႇၸေႃးပႃႇဢႃႈ။ ပေႃးလႆႈတႄႇပဵၼ်ဢဝ် တႅင်ႇႁႂ်ႈတၢႆၸိုင် ၵၢပ်ႈၼႆႉၼႆႉ မၼ်းၸၢင်ႈၽၢင်လႄႈဢႃႈ။ တႄႇဝႃႈ ၵွႆၵႂႃႇတီႈၼႆႈၼႆႉ ၵွႆတီႈမၼ်းၸွမ်းၽွင်းပၸ်ႉၸုပၼ်ႇၼၼ်ႉ ပဵၼ်ၵႃႈၼၼ်ႉ ၸင်ႇဝႃႈ မိူဝ်ႈႁဝ်း လႆႈမိူဝ်းပဵၼ် ၼႂ်းႁေႃၼမ်ၼႆႉ ဢဝ်ႁႂ်ႈၵႂၢမ်းၸိင်ႇဝႆႉၼႃႇ။ မိူဝ်းပဵၼ်ၶုၼ်ၽီၼၢင်းၽီၼၼ်ႉၼႆၵေႃႈ တြႃးၼႆႉ မၼ်းလႆႈဢွၼ်တၢင်း လႆႈၵႃႈတီႈမုၵ်ႉထေႃးလီ ၽွင်းပိတ်ႉၸုပၢၼ်ႇ ယၢမ်းၽွင်း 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 ဢၼ်ၼၼ်ႉယဝ်ႉ။ ၸင်ႇဝႃႈ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ၽၵဝတႃႇ ထမ်ႇမေႃး တြႃးၽြႃးပဵၼ်ၸဝ်ႈၼႆႉ သၵ်ႉၶႃႇတေႃး ပႃႇႁေႃးတႃႇ ၽူႈဝႃႈၼႆႉ ႁေႃးဝႆႉလီ ယဝ်ႉဝႃႈ။ တၼ်ႇတိထိၵေႃႈ ၺၢၼ်ႇမၼ်းၼႆႉ ၸူဝ်ႈလီတၢၼ်ႇၼႆႉ ဢၵျူဝ်းၼႆႉ ပေႃးပၼ်မိူဝ်ႈၽုၵ်ႈ ပေႃးၵမ်း ပေႃးၸူဝ်ႈၸႂ်ႈ ၽွင်းၼႆႉၵမ်းလဵဝ်ဢႃႈ ၽွင်းပိတ်ႉၸုပၼ်ႇၼႆႉၵမ်းလဵဝ်ဢႃႈ ယၢင်ႈယဝ်ႉ ၵႃႈၼႆႉၼႆႉၵမ်းလဵဝ်ဢႃႈ။ ဢႃႇၵႃႇရိၵေႃႈ ဢၶၢၼ်ႇမၼ်းလႄႈ ၼႆႉ ၸူဝ်ႈလီတၢၼ်ႇၼႆႉ မၼ်းပေႃးၶိင်ႇပေႃးၸူဝ်ႈပေႃးယၢမ်း လႆႈၼိပ်ႉပၢၼ်ႇၵေႃႈ ပေႃးၶိင်ႇပေႃးၸူဝ်ႈပေႃးယၢမ်း ယၢမ်းၽွင်းတီႈၵႂႃႇထိုင်ၼၼ်ႉ တေထိုင်ၵႃႈလႂ်ၵေႃႈႁူႉ ဢိရိယႃႇပုတ်ႈသီႇပႃး ဢိရိယႃႇပုတ်ႈဢွၼ်ႇ ဢိရိယႃႇပုတ်ႈလူင် တင်းမူတ်းတင်းသဵင်ႈ ၸဝ်ႈရႁၢၼ်းတိၵ်ႉၶျႃႉ ယၢင်ႈၸွမ်းတၢင်း ယၢင်ႈယဝ်ႉ ယၢင်ႈယဝ်ႉ ယၢင်ႈဢဝ် ၸဝ်ႈတီႈပူၼ်ႉတၢင်း ႁူပ်ႉၵႂႃႇၽူႈယိင်းၵေႃႉ ႁူပ်ႉၽူႈယိင်းၵေႃႉ ဝႅၼ်ႈဢွၵ်ႇတၢင်းဢႃႈ ႁိႁိၼႆ ၶုၼ်မုၼ်တႃၸဝ်ႈတူၺ်းၼႆ ႁၼ်ဢဝ်ၵေႃႉၼႆႉၵေႃႈ ၽပ်ႉ တူၵ်းပဵၼ်ရႁၢၼ်းတၢႆ တူၵ်းပဵၼ်ရႁၢၼ်းတၢႆ မၵ်ႉလႃးၵႄႈဝႃႈ ၽူႈသၢမ်ၸၼ်ႉ ၽူႈသၢမ်ၸၼ်ႉ ထိုင်ဢဝ် ဢွၵ်ႇၽြႃးသမႃႇပၢတ်ႈၼၼ်ႉၼႆႉ ၶိုၼ်းႁွပ်ႇသိပိတ်ႈ ၶဝ်ႈဢရုယထႃႇ ယူႇၵႂႃႇတုင်းသွၼ်းၼႆႉ ၶိုၼ်းမိူဝ်းၵျွင်း ၸိူင်ႉၼႆၼႃႇ။ ၼႂ်းၵျၢမ်းၵၢၼ်ၽြႃး ၸင်ႇႁေႃးဝႆႉ လီလီငၢမ်းငၢမ်းယဝ်ႉ။ ၵၢၼ်မၢတ်ႈၵၢၼ်ၵူၼ်းၼႆႉ ပဵၼ်ထၢင်ႇပဵၼ်တၢင်းလဵၼ်ႈၼႆႉ ၼႆႉ ဢၵႃႇလိၵေႃႈ ဢိပတိၵေႃႈ လႃႇလႄႈသုလႄႈ ႁူႉတေႃႇဢသီႇယဵၼ်ႇၵေႃႈ ထၢႆႇတီႈ မႃးလႄႈ ႁဝ်းထွမ်ႇတြႃးမႃး ႁဝ်းၵိုတ်းတြႃး ၸိူဝ်းႁေႃးလဵၼ်ႈၶႅမ်ႉၼႆၸႃႉ သဵင်ၵေႃႈလီၼႃႇ မႃးႁဝ်းၵႂႃႇထွမ်ႇ မုၼ်ၸဝ်ႈမိူင်းၼွင်ႁေႃးတြႃးဝႃႈ ၸိူင်ႉၼႆႁႃႉ ပႆႇၸႂ်ႈ။ ၽြႃးပဵၼ်ၸဝ်ႈၶႂ်ႈဢဝ်ဢၼ်ၼိုင်ႈ ႁဝ်းသမ်ႉၵႂႃႇဢဝ်ဢၼ်ၼိုင်ႈ မၼ်းပိူင်ႈလူႇတြႃးၵႂႃႇပႃးတီႈၸိူဝ်း ႁူဝ်ၶႆႈမႃး ႁူဝ်ၶႆႈလူင်းမႃး ဢႃးထုၵ်ႇ တြႃးၼႆႉ ႁူဝ်ၶႆႈလူင်းမႃးၼႆႉ မၼ်းၶႆႈတႄႉၶႆႈဝႃႈယဝ်ႉ ပေႃးၼႆ ဢဝ်ၸႂ်ပၵ်းၶဝ်ႈၵႂႃႇၼႆႉ ၶႆႈယဝ်ႉ ၶႆႈယဝ်ႉ ႁူဝ်ၸဵပ်းႁူဝ်ၸဵပ်းယဝ်ႉ ၸဵပ်းယဝ်ႉ ၸဵပ်းယဝ်ႉ ထွတ်ႇၶိုၼ်း ဢမၢတ်ႈသတိတြႃး တေထွတ်ႇၶိုၼ်း ပၵ်းသႂ်ႇၼႂ်းႁူဝ်ၼႆႉ ၸဵပ်းဢဝ် ၸဵပ်းဢဝ် ၵမ်းဢွၼ်ႇ သွင်ၵၼ်ႈၸႂ် သၢမ်ၵၼ်ႈၸႂ်ၼႆႉ ပေႃးၼၼ် ယိၼ်းၶႆႈယူႇၼႆႉ ၶႆႈဢဝ် ၶႆႈတီႈဝၼ်းၼႆႉ ၵေႃႈမၼ်းမီးဢဝ် ပေႃးမၼ်းမီးဢဝ်ၼႆ ႁၢႆဢဝ် ႁၢႆဢဝ် ပေႃးမၼ်းထူပ်းမႃးမဵဝ်းၼႆႉ မၼ်းတေၵႂႃႇႁၼ်ပဵၼ်လူႉၵၼ်လႄႈ တူၺ်းတူၺ်းဝႃႈ ဢဝ်သူပ်းမႃး ၽိတ်ႉပႅတ်ႈ ၽိတ်ႉပႅတ်ႈ ၽိတ်ႉသင်လႄႈ ၽိတ်ႉပႅတ်ႈ တွင်းႁူႉၼေႃႈ တွင်းႁူႉလႄႈ ၸဝ်ႈမႃႇသတိပထၢၼ်ႇၼႆႉၵွၼ်ႇ ဢိပတိၵေႃႈ လႃႇလႄႈသုလႄႈ ႁူႉတေႃႇဢသီႇယဵၼ်ႇၵေႃႈ ထၢႆႇတီႈ မႃးလႄႈ မႃးလွမ်တူၺ်းၵဝ်လႄႈ မိူၼ်ၼင်ႇမၼ်းဝႃႈၼၼ်ႉယဝ်ႉ။ ပဵၼ်ၼၼ်မႃးယဝ်ႉ ၸဵပ်းလူင်းမႃးၼႆႉ မႃးလွမ်တူၺ်းၵဝ်လႄႈ မိူၼ်ၼင်ႇမၼ်းဝႃႈယဝ်ႉ။ ဢမ်ႇဝႃႈၵေႃႈ မိူၼ်ၼင်ႇဝႃႈၼၼ်ႉယဝ်ႉၼႆ။ ဢေႃးပၼေႇယိၵေႃႈ ၼိပ်ႉပၢၼ်ႇၵေႃႈ သွင်တၢင်း မၼ်းသူင်ႇမၼ်းတီႈၼိပ်ႉပၢၼ်ႇပုၼ်ႉယဝ်ႉၼႆ။ ပိတၵမူၺ်ႇ တိတၽေႃး ဝိၺ်ႇၺုႁိတိ ၽူႈယိင်းၽူႈၸၢႆး ယႃႇသေႇဢၼ်ၽူႈသူႇတေႃႇၼၢႆးၶၢဝ်ၵေႃႈ လႆႈၽႂ်ၵျၢင်ႉတႅၼ်းလႆႈၼႆၵေႃႈ ပိတ်ႉၸတမတိ ဢထိ ဝေႇတိတၽေႃး ဢိယထၢၼ်ႇသႃႇတိ ႁူႉဝႆႉႁင်းမၼ်း ႁၼ်မႃးႁင်းမၼ်းယဝ်ႉ။ ပေႃးၵျၢင်ႉႁဝ်းၸွင်ႇတေႁၼ်ၼႆ ပေႃးဢမ်ႇၵျၢင်ႉႁၼ် ပေႃးဢမ်ႇၵျၢင်ႉႁၼ် ဢၼ်ၼၼ်ႉၼႆၸိုင် ႁဝ်းမႃးၵၢၼ် လွင်ႈဢတႃႇၼႃႇတၢၼ်ႇသဵင်ႈ ပီႇတၢၼ်ႇပျၢင်ႇၵႂႃႇယေး မႃးႁေႃးပၼ် လႆႈမႃးသူးသွင် မႃး ၵွပ်ႈပိူဝ်ႈတႃႇဝုၼ်ႇမီးၼႆလႄႈ ပဵၼ်လႄႈ ဝုၼ်ႇသွင်ပုၵ်ႉၵူဝ်ႇသေၼႆ လႆႈမႃးၼင်ႈၸိုင်ပၼ်ၼႆယဝ်ႉ။ သြႃႇသင်ႇၶႃႇၸဝ်ႈႁဝ်းၶဝ် မိူင်းလၢႆးၶႃႈ တင်းမူတ်းတင်းသဵင်ႈ တီႈလူၺ်ႈတၵႃႇတၵႃႇမႃႉ မိူင်းလၢႆးၶႃႈ တင်းမူတ်းတင်းသဵင်ႈၼႆ လႆႈမႃးႁဵတ်းသၢင်ႈႁၢင်ႈပွင်ဝၼ်းမိူဝ်ႈၼႆႉ ထိုင်မႃးၶမ်ႈၼႆႉၼႃႇ ႁဝ်းၵေႃႈလႆႈဢဝ်ၵုသူဝ်ႇယႂ်ႇၼမ် တၵႃႇတၵႃႇမႃႉၵေႃႈလႆႈဢဝ်ၵုသူဝ်ႇယႂ်ႇၼမ် ၼႆယဝ်ႉ။ ယႃႇပေထၢင်ႇတႆႈထိုင်လိူဝ်ယူႇ ယႃႇပေထၢင်ႇၽိတ်းထၢင်ႇၽူဝ်ယူႇ။ ဝၼ်းၼိုင်ႈမိူဝ်းၼႃႈ ဢၼ်ႁဵတ်းတူဝ်လဵဝ်ၼႆႉ ဢၼ်မႃးပွႆႇမုၵ်ႉသုမ်းသင်ႇၶႃႇၼႆႉ တေပဵၼ်ဢၼ်ၼႆႉၵႂႃႇယဝ်ႉ။ တေပဵၼ်ဢၼ်ႁဝ်းဢမ်ႇၸႂ်ႈႁေႃးပၼ်ၶမ်ႈၼႆႉၼႆႉၵႂႃႇယဝ်ႉ ၽၢႆႇဝိပသၼႃႇၼႆႉယဝ်ႉ။ ဢၼ်ၼိုင်ႈ ဢၼ်ၼိုင်ႈၵေႃႈ တေပဵၼ်ဢၢၼ်ႇလိၵ်ႈလၢႆးပၢႆပီ သွၼ်ၸႃႇတိၵျၢမ်းၵၢၼ်ၵႂႃႇယဝ်ႉ။ ပေႃးဝၢႆးၼႆႉမႃး 90 10 ပီ တေဢွၵ်ႇလၢႆးလႂ်ၼႆ ပေႃးတူၺ်းၼႃႇ ႁဝ်းမုၼ်ၸဝ်ႈတႄႉ ပေႃးတူၺ်းလႄႈ ယူႇထၢင်ႇတႄႉ ၵမ်းပေႃးတၢႆယဝ်ႉ ၵမ်းႁူႉၼင်ထဝ်ႈၼႆယဝ်ႉလူး ၼုမ်ႇတိုၼ်းၼႆႉ မၼ်းပဵၼ်ၶမဵၼ်ယဝ်ႉလႄႈ ၼႆလႄႈ ပေႃးတူၺ်းလႄႈ ႁူႉ ပေႃးဝၢႆးၼႆႉ 90 10 ပီ ပေႃးတူၺ်းၼႃႇ သႃႇသၼႃႇၼႆႉ မူတ်းသႂ်မႃး ႁဵတ်းႁႂ်ႈမၼ်းမူတ်းသႂ်ဝႃႈၼႆတႄႉ ဝၢႆးၵႂႃႇတေၶၢၼ်ႉၵႂႃႇၵျွင်းၼႆယဝ်ႉဝႃႈ ၶဝ်လၢတ်ႈၼႆၼႃႇ တေၶၢၼ်ႉၵႂႃႇၵျွင်း မၼ်းၵႆၼႃႇ ၶဝ်ၶၢၼ်ႉၵႂႃႇၵျွင်းဢဝ်ၼႆ ၵႆၵႂႃႇလႆႈၵႂႃႇ ပေႃးၶၢၼ်ႉၵႂႃႇၵျွင်း မၼ်းယူႇၽိမ်းၵျွင်းမၼ်းၼႆႉ ႁႃႉ ပေႃးၶၢၼ်ႉၵႂႃႇၵျွင်း မၼ်းယူႇၽိမ်းၵျွင်းမၼ်းၼႃႇ။ ၼႂ်းဝဵင်းၼႆႉတႄႉၵေႃႈ ၵျွင်းသင်ႁူႉလၢႆ ႁဝ်းဝႃႈ ဝၢၼ်ႈၼွၵ်ႈၼေႃႈ ဝၢၼ်ႈၼွၵ်ႈတူၺ်းလႃႈ ၶၢၼ်းၼမ်ႉဝႃႈ ဝၢၼ်ႈၸႄႈဝႃႈ မၢၵ်ႇၵွၵ်ႇဝႃႈ ထမ်ႈၶမ်းဝႃႈ ၼႆတႄႉ တေမီးလၢႆၵျွင်းႁူႉၼေႃႈ၊ တေမီးလၢႆၵျွင်းႁူႉ ဝၢၼ်ႈၶီဝႃႈ ၼေႃႈ။ ၵျွင်းဢၼ်ပဵၼ်ပရိယတ်ႉတႄႉ တေႁိုင်ပိူင်သႂ်ဝႆႉ တေမီးတၵ်ႉၵႃႇပႃႇၵျွင်း လၢႆးမိူဝ်းၼႃႈတႄႉ တေဢွၵ်ႇမႃးလၢႆး တေဝႃႈ ၵမ်းၵမ်း ပိူၼ်ႈၼႄလၢႆလၢႆ လုၵ်ႉလၢႆၵႃႈ မိူင်းမၢၼ်ႈ ဢမ်ႇယိင်ႈၼႂ်းမိူင်းမၢၼ်ႈၼႆႉၼႃႇ။ ၵမ်းၵမ်း ပိူၼ်ႈၼႄလၢႆလၢႆ လုၵ်ႉလၢႆၵႃႈ မိူင်းမၢၼ်ႈ ဢမ်ႇယိင်ႈ ၸွမ်းၵႃႈၵိင်ႇၵႃႇလၶိင်ႇ ၼႆၼေႃႈ ၶႂ်ႈဝႃႈၼႃႇ ၶဝ်ဝႃႈၸိူင်ႉၼၼ် ႁႃႉ ၼႆႉ တၵႃႇတၵႃႇမႃး ယိင်းၸၢႆးႁဝ်းၶဝ် ၶဝ်မႃးႁေႃးပၼ် တြႃးၶမ်းၼႆႉၼႆၵေႃႈ ႁႂ်ႈတၵႃႇႁဝ်းၶဝ် ပေႃးႁၼ်ၶဵတ်ႇၼၼ်ႉ ထွတ်ႇဢွၵ်ႇၼေႃႈ၊ ႁၼ်ၽေတႃႇၶၢမ်ႇတႃႇၸၢၼ်ႇတႃႇလွတ်ႈ ၼႆၵေႃႈ လၢတ်ႈမႃးဢဝ်ၼႃႇ။ ႁဵၼ်းၵျူဝ်းၸရႃႇဝုင်ႇပဵၼ်ၽူတ်ႉ ပေႃးႁၼ်တၢင်းပၢႆႈမႆႈ ထေႃးသႆႈ သႆႈလေႃးလႆႈ လႆႈလွင်ႈလႆႈ လႆႈလူင်း လူင်းလူင်းလူတ်ႉ မၼ်းယုင်ႈၼုင်ႈၼမ်ၼႆဝႃႇ။ ႁႃႉ ၼႆႉ မေႃၵျႃႇၼမ်ႉၵတ်း ဢၼ်သြႃႇၸဝ်ႈၼေႃႇၶမ်းဝႃႈဝႆႉၼႆႉ ႁဵၼ်းၵျူဝ်းၸရႃႇဝုင်ႇပဵၼ်ၽူတ်ႉဝႃႈ ၶိုဝ်းသင်ႇၶႃႇရတြႃးလူင်ၼႆႉ ပေႃးႁၼ်တၢင်းပၢႆႈမႆႈ ထေႃးသႆႈ သႆႈလေႃးလႆႈဝႃႈ လႆႈလွင်ႈလႆႈ လႆႈလူင်း လူင်းလူင်းလူတ်ႉ မၼ်းယုင်ႈၼုင်ႈၼမ်ဝႃႈ။ တူၺ်းဢဝ်ၸွမ်းသၽႃႇလႄႈ တီႈဢဝိၵ်ႉၸႃႇၼႆႉ ဢဝ်ဝိၵ်ႉၸႃႇႁူႉသေ ဢဝိၵ်ႉၸႃႇယ တူၺ်းဝႃႈ သေႇသ ဝေႇတၵ ၼိရေႃးထၼႆႉ ဢဝ်ၼႆႉၶီႈၶိုၼ်းၼႆႉ။ ဢဝိၵ်ႉၸႃႇၼႆႉ မၼ်းဢဝ်သတ်ႉတဝႃႇ တဵမ်ၼႂ်း 31 ၶူင်းၼႆႉ မၼ်းၸဝ်ႈမႃးဢဝ် ဢဝိၵ်ႉၸႃႇယ တူၺ်းဝႃႈ သေႇသ ဝေႇတၵ ၼိရေႃးထ တူၺ်းတီႈၵွႆပၢႆၼႆႉ တီႈၵွႆပၢႆၸဝ်ႈၶဝ် သင်ႇၶႃႇၸဝ်ႈႁၼ်ယူႇလႃႈ။ ၼိရေႃးထေႃးႁေႃးတိ ၼႆႁိုဝ်ၼႆ မွတ်ႇသုၵ်ႈၺိမ်းမူဝ်းယဵၼ်မူတ်းယဝ်ႉ ဝႃႈၼႆလူင် ၶိုဝ်းသၢႆသင်ႇၶႃႇရၼႆႉ မွတ်ႇသုၵ်ႈၺိမ်းမူဝ်းလူင် ၵႃႈၼႆႉၼႆႉ ၶိုဝ်းဢဝိၵ်ႉၸႃႇၼႆႉ ပေႃးၵွႆပၢႆ သမ်ႇပေႃးတိ ၸိတ်ႉၵုဝေႇ ၼႆၸိူဝ်းၼႆႉ တုၵ်ႉၶၵၼ်ႇတႃႇ ဢေႇဝံႇ မေႇတႃႇ ၵေႇဝလႃႇ တုၵ်ႉၶၵၼ်ႇတႃႇ သမုတယေႃး ႁေႃးတိ ပဵၼ်တုၵ်ႉၶလႄႈ သမုတယ သၸ်ႉၸႃႇ လၢႆလၢႆၵူၺ်းယဝ်ႉ။ ဢၼ်ၸဵပ်းပဵၼ်ၼႆႉ လီယူႇၸႂ်ၽႂ်မၼ်းလႃႈ။ ပႆတီႈၵွႆပၢႆ ၸဵပ်းၼၼ်ႉၵွႆၼႆႉ ဢၼ်သၢႆလေႃးလႆႈ လွင်ႈလႆႈ လီလူင်းလူႉလူင်းလူတ်းၵၼ်ၼႆႉ ပေႃးဢၼ်ပၢႆၼႆႉ ထေႃးသႆႈ သၢႆလေႃးလႆႈၼႆႉ ပေႃးၼႆ မၼ်းၼႆႉၶိုဝ်းလႃႈ ဢၼ်ႁူႉၼၼ်ႉ ႁဝ်းႁူႉသေ လီၸႃႉၼႆႉတီႈၸႂ် မူတ်းသႂ်ၼႆႉတီႈႁူႉ၊ လီၸႃႉၼႆႉတီႈၸႂ် မူတ်းသႂ်ၼႆႉတီႈႁူႉ။